ပေႃႈမီးပတ်ႉၽိုၼ်ႉထီႈသုင် မႄႈမီးၽၢတ်ႉသပွတ်ႉ လုၵ်ႈၵိူတ်ႇမႃး တေလႆႈပတ်ႉဢီႈသင်။ ဝၼ်းမိူဝ်ႈၼႆႉ ၶႃႈႁဝ်းတေမႃးလၢတ်ႈၼႄ တၢင်းႁူႉၵဵဝ်ႇလူၺ်ႈလွင်ႈပတ်ႉလွင်ႈဝႂ်ၼႆၶႃႈၼေႃႈ ပၼ်ပီႈၼွင်ႉႁႅင်းၵၢၼ်ႁဝ်း ႁဝ်းၶႃႈၵူႈၵေႃႉလႆႈႁပ်ႉႁူႉၼႆၶႃႈၼေႃႈ။ ၵေႃႈ လင်ၸၢၵ်ႇတီႈၸူင်ႈၶူဝ်ႇဝိတ်ႉၽၢၼ်ႇမႃးၵေႃႈ ၶႃႈႁဝ်းၵေႃႈဢမ်ႇလႆႈဢွၵ်ႇမႃးပၼ်တၢင်းႁူႉပီႈၼွင်ႉၶဝ်ၼႂ်းသိုဝ်ႇ လိုဝ်ဝႃႈတၢင်းၽဵတ်ႉၶႃႈႁဝ်း ၵေႃႈမီးၶမ်းထၢမ်ၶဝ်ႈမႃးၼႂ်းၽဵတ်ႉၶႃႈႁဝ်းၼၼ်ႉၶႃႈၼႃႇၼေႃႈ။ ၵေႃႈဝႃႈ ပေႃးပေႃႈမီးပတ်ႉၽိုၼ်ႉထီႈသုင် လႄႈမႄႈမီးပတ်ႉၽၢတ်ႉသပွတ်ႉၼႆႉ ပေႃးလုၵ်ႈၵိူတ်ႇမႃး တေလႆႈပတ်ႉၸိူင်ႉႁိုဝ်ၼႆၶႃႈၼေႃႈ။ ထႃႈပေႃႈပဵၼ်ၽိုၼ်ႉထီႈသုင် မႄႈပဵၼ်ၽၢတ်ႉသပွတ်ႉ လုၵ်ႈၵိူတ်ႇမႃးၵေႃႈ တေလႆႈပတ်ႉမိူၼ်ပေႃႈၼၼ်ႉၶႃႈၼႃႇၼေႃႈ။ တေပဵၼ်ပတ်ႉၽိုၼ်ႉထီႈသုင်မိူၼ်ပေႃႈ တေပဵၼ်ပတ်ႉသီၶျူမ်းၽူးၼႆၶႃႈၼႃႇ။ တေလႆႈဝႆႉပဵၼ်လဵၵ်ႈ 7 ၼႆၶႃႈၼေႃႈ။ ပတ်ႉႁူဝ်တၢင်းၼႃႈတေပဵၼ်လဵၵ်ႈ 7 ၼႆၶႃႈ။ ယဝ်ႉၵေႃႈ ဝႂ်ၵိူတ်ႇတေပဵၼ်သီၼမ်ႉတၢၼ်ၼႆၶႃႈ။ ဝၢႆးသေ ၵႂႃႇၸႅင်ႈၵိူတ်ႇၶႃႈၼေႃႈ ၵေႃႈတၢင်းၸဝ်ႈၼႃႈတီႈဢမ်းၽိူဝ်း ပိူၼ်ႈၵေႃႈတေဢွၵ်ႇဝႂ်ၵိူတ်ႇပၼ် ယဝ်ႉၵေႃႈ ဝႂ်ၸႅင်ႈယၢႆႉပၼ်ၼၼ်ႉၶႃႈၼႃႇၼေႃႈ။ ႁႂ်ႈဢဝ်ဝႂ်ၸႅင်ႈယၢႆႉၼႆႉ ၵႂႃႇယၢႆႉၶဝ်ႈၼႂ်းထပဵၼ်းဝၢၼ်ႈပေႃႈ ၽၢႆႇၼႂ်း 15 ဝၼ်းၼႆ ဢမ်ႇၵိူၼ် 1 လိူၼ်ၼႆၶႃႈ။ ဝၢႆးသေယၢႆႉၶဝ်ႈၵေႃႈ ၶိုဝ်းလုၵ်ႈဢွၼ်ႇၵေႃႈ တေလႆႈၸႂ်ႉဝႂ်ၵိူတ်ႇၵႂႃႇၵွၼ်ႇၼႆၶႃႈ။ လင်ၸၢၵ်ႇၼၼ်ႉ ထႃႈလုၵ်ႈဢွၼ်ႇထိုင်မႃး ဢႃႇယု 5 ပီတဵမ်ၼႆ ၶိုဝ်းပေႃႈ ၸူဝ်းလုၵ်ႈဢွၼ်ႇၵႂႃႇၽိူမ်ႈၸိုဝ်ႈတီႈဢမ်းၽိူဝ်းၼႆၶႃႈၼေႃႈ ပိူဝ်ႈတီႈတေၽိူမ်ႈၸိုဝ်ႈၶဝ်ႈၼႂ်းဝႂ်ၶွပ်ႈၶူဝ်းၼႆၶႃႈၼႃႇ။ ၼၼ်ႉၵေႃႈ ထပဵၼ်းပဝတ်ႉၼႆၶႃႈၼေႃႈ။ သူၼ်ႇလၵ်းထၢၼ်တီႈတေတွင်ႈဢဝ်ၵႂႃႇၽိူမ်ႈၸိုဝ်ႈ တွၼ်ႈတီႈၵႂႃႇၽိူမ်ႈၸိုဝ်ႈၶဝ်ႈၼႂ်းဝႂ်ၶွပ်ႈၶူဝ်းၵေႃႈ တေပဵၼ်ဝႂ်ၵိူတ်ႇၶွင်လုၵ်ႈဢွၼ်ႇၶႃႈၼေႃႈ။ ယဝ်ႉၵေႃႈ ၼင်သိုဝ်လပ်ႉလွင်းႁူင်းႁဵၼ်း ၼင်သိုဝ်လပ်ႉလွင်းႁူင်းႁဵၼ်းၼႆႉ တွင်ႈၵႂႃႇၶေႃတီႈၶူးတီႈႁူင်းႁဵၼ်း ယဝ်ႉၵေႃႈ တႅမ်ႈႁုပ်ႈၼႃႈၼိဝ်ႉၶွင်လုၵ်ႈဢွၼ်ႇၵႂႃႇၸွမ်းၼႆၶႃႈ။ လိူဝ်သေၼၼ်ႉၵေႃႈ တေလႆႈမီးၵူၼ်းလပ်ႉလွင်းၼႆၶႃႈ။ ၵေႃႈဢၢတ်ႇတေပဵၼ်မိူၼ်ပေႃႈလူင်ၶဝ်ႁႃႉ လိုဝ်ဝႃႈ ပုၵ်ႉၶူၼ်းတီႈၼႃႈၸိူဝ်ႉထိုဝ်လႆႈ တီႈပဵၼ်ၵူၼ်းထႆးၼႆၶႃႈ။ ဝၢႆးသေဢဝ်လုၵ်ႈဢွၼ်ႇၵႂႃႇၽိူမ်ႈၸိုဝ်ႈၶဝ်ႈၼႂ်းဝႂ်ၶွပ်ႈၶူဝ်းယဝ်ႉၼႆ ၶဝ်ႈသူႇၶၼ်ႈတွၼ်ႈၵၢၼ်ထၢႆႇပတ်ႉၼႆၶႃႈၼေႃႈ။ ၵမ်းၼႆႉ ပေႃးၶဝ်ႈသူႇၶၼ်ႈတွၼ်ႈၵၢၼ်ထၢႆႇပတ်ႉ ၵေႃႈၶိုဝ်းလုၵ်ႈဢွၼ်ႇၵေႃႈ ထၢႆႇပတ်ႉယဝ်ႉၵေႃႈ တေပဵၼ်ပတ်ႉသီၶွင်ႇဢွၵ်ႇမႃးၼႆၶႃႈၼေႃႈ။ ၵေႃႈတေပဵၼ်ပတ်ႉသီၶျူမ်းၽူးမိူၼ်ပေႃႈ တေပဵၼ်လဵၵ်ႈ 7 တၢင်းၼႃႈၼႆႉ။ ယဝ်ႉၵေႃႈ သင်ဝႃႈလႆႈပတ်ႉယဝ်ႉယဝ်ႉၼႆၶႃႈၼေႃႈ ၵမ်းၼႆႉၵေႃႈ ၵႂႃႇယိုၼ်ႈတီႈဢၼ်ငၢၼ်းသၼ်ၶျၢတ်ႈၼႆၶႃႈၼေႃႈ။ တွၼ်ႈတႃႇတေၵႂႃႇယိုၼ်ႈသၼ်ၶျၢတ်ႈႁႂ်ႈလုၵ်ႈဢွၼ်ႇၼႆၶႃႈၼေႃႈ ပိူဝ်ႈတီႈတေမီးသၼ်ၶျၢတ်ႈထႆးၼႆၶႃႈၼႃႇ။ ပိူၼ်ႈႁွင်ႉတၢမ်းၵူတ်းမၢႆဝႃႈ ယိုၼ်ႈၶေႃသၼ်ၶျၢတ်ႈထႆး တၢမ်းမၢတ်ႉတႃႇ 7 ထဝီႇ ဝၵ်ႉ 2 ၼႆၶႃႈၼေႃႈ။ ယဝ်ႉၵေႃႈ လင်ၸၢၵ်ႇတီႈႁဝ်းၵႂႃႇယိုၼ်ႈသၼ်ၶျၢတ်ႈၼၼ်ႉၼႆၶႃႈၼေႃႈ ၵေႃႈႁဝ်းတေလႆႈတႅမ်ႈလၵ်းထၢၼ်ၵႂႃႇ မိူၼ်ၸိူင်ႉၼင်ႇ ပတ်ႉတီႈႁဝ်းလႆႈထၢႆႇမႃးပဵၼ်သီၶျူမ်းၽူး တီႈလုၵ်ႈဢွၼ်ႇလႆႈမႃးၶႃႈၼေႃႈ။ ယဝ်ႉၵေႃႈ ဢၼ်ထီႉသွင်ၵေႃႈ တေပဵၼ်ဝႂ်ၵိူတ်ႇၶႃႈ။ ယဝ်ႉၵေႃႈ ဝႂ်လပ်ႉလွင်းႁူင်းႁဵၼ်းၼႆၶႃႈၼေႃႈ။ လႄႈၵေႃႈ ဢေႇၵသၢၼ်ၶွင်ပေႃႈၶွင်မႄႈၼႆၶႃႈၼေႃႈ။ ယဝ်ႉၵေႃႈ တေမီးၵူၼ်းလပ်ႉလွင်း မိူၼ်ၸိူင်ႉပေႃႈလူင်ၶဝ်ႁႃႉ မိူၼ်ပုၵ်ႉၶူၼ်းတီႈၼႃႈၸိူဝ်ႉထိုဝ် တီႈမီးသၼ်ၶျၢတ်ႈထႆး ၵႂႃႇလပ်ႉလွင်းၼႆၶႃႈၼေႃႈ။ ဝၢႆးသေႁဝ်းတႅမ်ႈလၵ်းထၢၼ်ၵႂႃႇယဝ်ႉမူတ်းယဝ်ႉၼႆၶႃႈၼေႃႈ ၵႂႃႇယိုၼ်ႈတီႈၸဝ်ႈၼႃႈတီႈဢမ်းၽိူဝ်း ၵမ်းၼႆႉ တၢင်းၸဝ်ႈၼႃႈတီႈဢမ်းၽိူဝ်း ပိူၼ်ႈၵေႃႈတေႁပ်ႉၶမ်းလွင်ႈဝႆႉၼႆ။ ဝၢႆးသေပိူၼ်ႈႁပ်ႉၶမ်းလွင်ႈယဝ်ႉၵေႃႈ ၶမ်းလွင်ႈၼႆႉၵေႃႈ ၶိုဝ်းပိူၼ်ႈတေၽိၸႃႇရၼႃႇႁႂ်ႈသၼ်ၶျၢတ်ႈထႆးၼႆၶႃႈၼေႃႈ။ တၢမ်းၵူမ်းၵၢၼ်ပူၵ်းၶွင်း ၵြသူင်းမႁႃႇထႆး ပိူၼ်ႈတေၽိၸႃႇရၼႃႇ ၵမ်ၼူတ်းရယဝေႇလႃႇဝႆႉၵေႃႈ ပရမၢၼ်း 90 ဝၼ်းၼႆၶႃႈၼေႃႈ။ ၼပ်ႉတင်ႈတႄႇဝၼ်းတီႈႁဝ်းယိုၼ်ႈၶေႃမီးသၼ်ၶျၢတ်ႈထႆးႁႂ်ႈလုၵ်ႈဢွၼ်ႇၼၼ်ႉၼႆ။ လင်ၸၢၵ်ႇတီႈႁဝ်းယိုၼ်ႈၵႂႃႇယဝ်ႉၵေႃႈ ႁဝ်းၵေႃႈပႂ်ႉလဵၵ်ႈ 13 လၵ်းၶႃႈၼေႃႈ။ ၵမ်းၼႆႉ ပေႃးလဵၵ်ႈ 13 လၵ်း တီႈပဵၼ်လုၵ်ႈဢွၼ်ႇၼၼ်ႉ လႆႈမႃးပဵၼ်ၵူၼ်းထႆး ပဵၼ်သၼ်ၶျၢတ်ႈထႆးၶႃႈၼေႃႈ ၵေႃႈတေပဵၼ်လဵၵ်ႈ 8 ၶႃႈၼႃႇ။ သင်ဝႃႈလဵၵ်ႈမႃးၶႃႈၼေႃႈ တၢင်းၸဝ်ႈၼႃႈတီႈဢမ်းၽိူဝ်း ပိူၼ်ႈၵေႃႈတေထူဝ်းမႃးၸႅင်ႈတီႈပေႃႈလုၵ်ႈဢွၼ်ႇ လိုဝ်ဝႃႈမႄႈလုၵ်ႈဢွၼ်ႇၶႃႈၼေႃႈ ဝႃႈလဵၵ်ႈလႆႈမႃးထိုင်ဢမ်းၽိူဝ်းယဝ်ႉ ႁႂ်ႈမႃးၽိူမ်ႈၸိုဝ်ႈၶေႃမီးသၼ်ၶျၢတ်ႈထႆးၼႂ်းလပူပ်ႉဝႆႉၼႆၶႃႈၼေႃႈ။ ဝၢႆးသေၼၼ်ႉၵေႃႈ ႁႂ်ႈတႅမ်ႈဝႂ်ၵိူတ်ႇ လႄႈၵေႃႈပတ်ႉၼႆၶႃႈၼေႃႈ ၵႂႃႇတိတ်းတေႃႇတီႈဢမ်းၽိူဝ်းႁႅမ်ၵမ်း ယဝ်ႉၵေႃႈ ပိူၼ်ႈၵေႃႈတေၽိူမ်ႈၸိုဝ်ႈၼႂ်းလပူပ်ႉထပဵၼ်းလၢတ်ႈ ႁႂ်ႈပဵၼ်သၼ်ၶျၢတ်ႈထႆးၼႆၶႃႈၼေႃႈ တီႈပဵၼ်လဵၵ်ႈ 8 ၼၼ်ႉၶႃႈၼႃႇ။ ဝၢႆးသေၽိူမ်ႈၸိုဝ်ႈယဝ်ႉၼႆၶႃႈၼေႃႈ လုၵ်ႈဢွၼ်ႇတေလႆႈလဵၵ်ႈ 8 မႃးၶႃႈၼေႃႈ။ ၵမ်းၼႆႉ ထႃႈဢႃႇယုလုၵ်ႈဢွၼ်ႇပႆႇထိုင် 7 ပီၼႆၵေႃႈ ယင်းထၢႆႇပတ်ႉပရႃႉၸႃႇၸူၼ်းပႆႇလႆႈၼႆၶႃႈၼေႃႈ။ ပိူၼ်ႈၵေႃႈတေဢွၵ်ႇလၵ်းထၢၼ်ဝႆႉပၼ်ၵွၼ်ႇ သွင်ၶျုတ်ႉၼႆၶႃႈၼေႃႈ။ ၵေႃႈပိူဝ်ႈတီႈတေၵဵပ်းဝႆႉပဵၼ်လၵ်းထၢၼ် ၼိုင်ႈၵေႃႈ ၶိုဝ်းတႃႇထၢႆႇပတ်ႉ ဢၼ်ထီႉသွင်ၵေႃႈ ၶိုဝ်းဢဝ်လၵ်းထၢၼ်ၼႆႉ ၵဵပ်းဝႆႉတီႈၸဝ်ႈတူဝ်ၼႆၶႃႈၼေႃႈ။ ဝၢႆးသေၵဵပ်းဝႆႉတီႈၸဝ်ႈတူဝ်ယဝ်ႉၵေႃႈ သႃမၢတ်ႈဢဝ်ၶမ်းလွင်ႈတူဝ်ၼႆႉၶႃႈၼႃႇ ၵႂႃႇၵႄႈၶႆလႆႈၼႂ်းႁူင်းႁဵၼ်းႁႃႉ ၼႂ်းသထၢၼ်တီႈတၢင်ႇတၢင်ႇ တီႈလုၵ်ႈဢွၼ်ႇမိူဝ်ႈၵွၼ်ႇတီႈပဵၼ်လဵၵ်ႈ 7 ၼၼ်ႉၶႃႈၼေႃႈ ၵေႃႈၶိုဝ်းဢဝ်ၵႂႃႇၵႄႈပဵၼ်လဵၵ်ႈၵူၼ်းထႆးလႆႈၼႆၶႃႈၼေႃႈ။ ယဝ်ႉၵေႃႈ သင်ဝႃႈလုၵ်ႈဢွၼ်ႇထိုင်မႃး 7 ပီတဵမ်ၼႆၶႃႈၼေႃႈ ပေႃႈလုၵ်ႈဢွၼ်ႇၵေႃႈပႃးလုၵ်ႈဢွၼ်ႇၼႆႉ ၵႂႃႇထၢႆႇပတ်ႉတီႈဢမ်းၽိူဝ်းလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၶႂၢမ်းႁူႉၼႆၶႃႈၼေႃႈ တီႈဢဝ်မႃးလၢတ်ႈၼႄပီႈၼွင်ႉၶဝ် တွၼ်ႈတႃႇလုၵ်ႈဢွၼ်ႇ တီႈတေလႆႈပတ်ႉပရႃႉၸႃႇၸူၼ်း လႄႈၵေႃႈ ပီႈၼွင်ႉၶဝ်ထၢမ်ၶဝ်ႈမႃးၼႆၶႃႈၼေႃႈ ဝႃႈပေႃးပေႃႈမႄႈပဵၼ်ပတ်ႉမဵဝ်းၼႆ လုၵ်ႈဢွၼ်ႇတေလႆႈၸိူင်ႉႁိုဝ် ၵၢၼ်ၶဝ်ႈသူႇသၼ်ၶျၢတ်ႈထႆး မၼ်းပဵၼ်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ၶႂၢမ်းႁူႉတီႈၶႃႈၶဝ်လႆႈမႃးၼႄႉၼမ်းၼႄပီႈၼွင်ႉၶဝ်ၼႆၶႃႈ။ သင်ဝႃႈမၼ်းမီးၶေႃႈထၢမ်ဢိုၼ်ႇ တီႈၶႃႈၶဝ်ပႆႇလႆႈတွပ်ႇၼႂ်းၾဵတ်ႉပုၵ်ႉၶႃႈၶဝ်ႁႃႉ ဢမ်ႇၼၼ် တၢင်းယူႇထုပ်ႉၼႆၶႃႈၼေႃႈ ၵေႃႈတေၶတ်းၸႂ်ႁႃမႃးတွပ်ႇပၼ်ၶမ်းထၢမ်တီႈပီႈၼွင်ႉၶဝ်ၶႂ်ႈႁူႉၼႆၶႃႈၼေႃႈ။ သင်ဝႃႈပီႈၼွင်ႉၶဝ်ၶႂ်ႈႁူႉၵဵဝ်ႇလူၺ်ႈလွင်ႈပတ်ႉယၢင်ႇဢိုၼ်ႇႁႃႉ ၵေႃႈသႃမၢတ်ႈသွပ်ႇထၢမ်ၶဝ်ႈမႃးလႆႈတၢင်းၽဵတ်ႉၶႃႈၶဝ် လႄႈၵေႃႈ ဢမ်ႇၼၼ်ၵေႃႈ ၶွမ်းမႅၼ်ႉၶဝ်ႈမႃးထၢမ်ၵၼ်ၵေႃႈလႆႈၼႆၶႃႈၼေႃႈ။ ၵေႃႈၶႃႈၶဝ်တေၶတ်းၸႂ် ယဝ်ႉၵေႃႈမႃးလၢတ်ႈၼႄပီႈၼွင်ႉၶဝ် ၶိုဝ်းပေႃးလႆႈႁူႉလႆႈယိၼ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇမိူဝ်ႈၼႆႉၵေႃႈ မႂ်ႇသုင်ၶႃႈ။